မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသဵဝ်ႇၶဝ် တင်းမူတ်းတင်းသဵင်ႈ ၶဝ်ႈသူႇၸွင်ႈၶႃႈ ၸၢႆးထုၼ်းၶႃႈၼေႃႈ။ မိူဝ်ႈၼႆႉ ႁဝ်းတေပႃးပီႈၼွင်ႉၶဝ် ၵႂႃႇတူၺ်းလွင်ႈပႅၵ်ႇပႅၵ်ႇပိူင်ႈပိူင်ႈ လွင်ႈတၢင်းႁူႉတၢင်းႁၼ်ၵေႃႈဝႃႈၶႃႈၼေႃႈ။ ႁဝ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ႁဝ်းၵႂႃႇတူၺ်းၶၢဝ်းၵတ်း မိူင်းႁဝ်းလႄႈ မိူင်းပိူၼ်ႈ မၼ်းတေပိူင်ႈၵၼ်မွၵ်ႈၵႃႈႁိုဝ်ၼႆၶႃႈၼေႃႈ။ မိူင်းႁဝ်းတႄႉ မၼ်းတေဢမ်ႇပေႃးၵတ်း ၵတ်းၼႃႇၶႃႈၼေႃႈ။ ၸွမ်းၼင်ႇႁဝ်းယူႇမႃးၶႃႈၼေႃႈ။ ႁဝ်းၵႂႃႇတူၺ်းၶၢဝ်းၵတ်းမိူင်းပိူၼ်ႈဝႃႈၼၼ် မၼ်းတေၵတ်းမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ပေႃးဝႃႈႁဝ်းတူၺ်းမိူင်းပိူၼ်ႈၼႆႉတႄႉ မၼ်းတေၵတ်းတီႈၸႂ်ၶႃႈယဝ်ႉ။ ပေႃးတႅၵ်ႈၵၼ်တင်းမိူင်းႁဝ်းၶႃႈၼေႃႈ မၼ်းတေၵတ်းမွၵ်ႈၵႃႈႁိုဝ် ယဝ်ႉၵေႃႈတေပဵၼ်ၸိူင်ႉႁိုဝ် ဢၼ်ဝႃႈၼၼ်ႉ ၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ မႃး ဢုပ်ႇၽွင်ႈၵႂႃႇတူၺ်းၸွမ်းၵၼ်ၶႃႈ။ ဢဝ်မႃးတီႈမၢႆၼိုင်ႈၼႆႉၶႃႈၼေႃႈ။ ဢၼ်ၼႆႉပဵၼ် ၵူမ်ႇၸပ်းတီႈၼႃႈလူတ်ႉၼႆၶႃႈ ဝႃႈၼႆၼေႃႈ။ ပတ်ႉဢဝ်မၼ်းပဵၼ်ၼမ်ႉၵၢမ်ႇပႅတ်ႈ မၼ်းၵၢမ်ႇမၼ်းၵတ်းၼႃႇလႃႈ ပတ်ႉဢဝ်ၵၢမ်ႇပႅတ်ႈၸိုင် မၼ်းၵေႃႈပဵၼ်တၢင်းႁၢင်ႈလီၵႂႃႇမဵဝ်းၼိုင်ႈ။ ဢၼ်ၼႆႉပဵၼ် မူၺ်တူၵ်းၼၵ်းၼႃႇလႃႈ တူၵ်းသႂ်ႇတူၼ်ႈမႆႉမၼ်းၼၵ်းၼႃႇလႃႈ ယဝ်ႉၵေႃႈဢဝ်ႁၢၵ်ႈဢဝ်ၵူၼ်ႇလူင်းမႃး ပဵၼ်တၢင်းႁၢင်ႈလီပႅတ်ႈမဵဝ်းၼေႃႈၶႃႈၼႆၼေႃႈ မၼ်းၵူၼ်ႇတီႈၵၢင်။ ဢၼ်ၼႆႉပဵၼ်ၼမ်ႉထူမ်ႈႁိူၼ်းၼႆၶႃႈ ဝႃႈၼႆ ၼမ်ႉထူမ်ႈၶၢဝ်းၵတ်း ပတ်ႉဢဝ်ၶႅင်ႇပႅတ်ႈမူတ်းယဝ်ႉၶႃႈ ၸႂ်ႈယူႇၶႃႈယူႇၼႆတႄႉ။ ဢူဝ်ႈ ၵတ်းပီႈၸဝ်ႈၶႃႈ မွၵ်ႈၼႆႉတႄႉ။ ဢၼ်ၼႆႉပဵၼ်ႁူဝ်ႉလဵၵ်းၸိူင်ႉၼၼ်ၶႃႈၼႆႉၼႃႇ ပတ်ႉၼမ်ႉ မူၺ်ၼႆႉတူၵ်းသႂ်ႇ ယဝ်ႉၵေႃႈပတ်ႉဢဝ်မၼ်းၶႅင်ႇၸပ်း ဢူဝ်ႈ မၼ်းၵေႃႈႁၢင်ႈလီယူႇ။ ဢၼ်ၼႆႉၵေႃႈပဵၼ်ၵူမ်ႇ ၸပ်းတီႈၼႃႈလူတ်ႉၼႆႉၵေႃႈ ပတ်ႉဢဝ်မိူၼ်ၸၢင်ႉပႃႇ ႁၢင်ႈလီလီပႅတ်ႈ ဢူဝ်ႈ မၼ်းၵေႃႈပဵၼ်ႁၢင်ႈလီယူႇၶႃႈၼေႃႈ။ ဢၼ်ၼႆႉပဵၼ်ၾႆးမွၵ်ႇတၢင်း ဢၼ်ၼႆႉယၢင်ႇၼၼ်ႉၶႃႈၼေႃႈ ၾႆးၶဵဝ်ၾႆးလႅင်ၼၼ်ႉၶႃႈၼေႃႈ ပတ်ႉဢဝ်မူၺ်တူၵ်းသႂ်ႇ ယဝ်ႉၵေႃႈဢမ်ႇႁၼ်ပႅတ်ႈယဝ်ႉၶႃႈ မၼ်းၸၢင်ႈႁိတ်းၾႆးဝႃႈ ဢူဝ်ႈ ၵတ်းမွၵ်ႈၼႆႉဢေႃႈ။ ဢၼ်ၼႆႉပဵၼ်ၼမ်ႉၽင်ႇၽၢပ်ႇၶိုၼ်ႈမႃး ယဝ်ႉၵေႃႈမၼ်းၶႅင်ႇပႅတ်ႈယဝ်ႉ ဢဝ်မၼ်းၵၢမ်ႇပႅတ်ႈ ပတ်ႉဢဝ်ပဵၼ်တၢင်းႁၢင်ႈလီဢၼ်မဵဝ်းၼိုင်ႈၶႃႈၼေႃႈ။ မၼ်းၵေႃႈတူၺ်းႁၢင်ႈလီယူႇၶႃႈၼေႃႈ။ ဢေႃႈ ၼႆႉၵူၼ်းၸၢႆးၵေႃႉၼႆႉ ဢဝ်ၼမ်ႉလိူတ်ႇၼႆႉၼေႃႈ ၵႂႃႇႁၢတ်ႇၶိုၼ်ႈၽႃႉၸိူင်ႉၼႆ ပတ်ႉဢဝ်မၼ်းၵတ်းၼႃႇၵေႃႈ ပတ်ႉဢဝ်ပဵၼ်ၸိူင်ႉၼႆပႅတ်ႈၶႃႈၼေႃႈ။ ဢူဝ်းႁူဝ်း ဢၼ်ၼႆႉၶႃႈၼေႃႈ မွၵ်ႇတီႈၶဝ်ၽုၵ်ႇဝႆႉၼႆႉၶႃႈၼေႃႈ ၾူၼ်တူၵ်းယွႆႈယွႆႈ ယဝ်ႉၵေႃႈ ပဵၼ်ၶၢဝ်းၵတ်း ပတ်ႉဢဝ်မၼ်းၵၢမ်ႇပႅတ်ႈၸိူင်ႉၼႆၶႃႈၼေႃႈ။ ၼႆႉၶဝ်လွႆးသိူဝ် ယဝ်ႉၵေႃႈတၢၵ်ႇဝႆႉၼႆၶႃႈ ဝႃႈၼႆၼေႃႈ။ ပိူဝ်ႈၶဝ်မႃးတူၺ်း ၵေႃႈတေပဵၼ်ၸိူင်ႉၼႆပႅတ်ႈယဝ်ႉၶႃႈ။ ဢူဝ်းႁူဝ်း မၢႆၵွတ်ႉ ဢူဝ်းႁူဝ်း ၶႅင်တႄႉ ၵတ်းတႄႉၵတ်းဝႃႈဝႃႈ။ ဢၼ်ၼႆႉၶႃႈၼေႃႈ မိူၼ်ၸိူင်ႉဝႃႈ ပိူၼ်ႈတင်ႈၸႂ်ႁဵတ်းဝႆႉၶႃႈၼေႃႈ ပႃးတေႃႇႁၢင်ႈလီပႅတ်ႈ တီႈၶဝ် ဢီႈသင်ၼႆႉ ႁဵတ်းတၢင်းၵိၼ်ၶဝ်ၼၼ်ႉၶႃႈၼေႃႈ ပႃးတေႃႇမိူၼ်ၼင်ႇၼႆပႅတ်ႈၼေႃႈ။ ဢၼ်ၼႆႉၶႃႈၼေႃႈ ၾူၼ်တူၵ်းယွႆႈယွႆႈ ယဝ်ႉၵေႃႈ ပဵၼ်ၶၢဝ်းၵတ်း ပႃးတေႃႇမၼ်းၶႅင် မၼ်းၵၢမ်ႇပႅတ်ႈၸိူင်ႉၼႆၶႃႈၼေႃႈ။ ဢေႃႈ တူၺ်းမိူၼ်ၼင်ႇဝႆႉ ဢၼ်ၼႆႉပဵၼ်ႁူဝ်ႉလဵၵ်းၵူၺ်းၶႃႈၼေႃႈ ဢမ်ႇၸႂ်ႈႁူဝ်ႉၼၢမ်ၶႃႈၼေႃႈ မၼ်းပဵၼ်မူၺ်တူၵ်းၵူၺ်းၵေႃႈ မၼ်းပႃးတေႃႇပဵၼ်ၸိူင်ႉၼႆပႅတ်ႈၶႃႈၼႆႉ မၼ်းႁိုဝ်ပဵၼ်လႆႈၵေႃႈဢမ်ႇႁူႉၶႃႈၼေႃႈ ၵတ်းမွၵ်ႈၼႆႉၶႃႈဢေႃႈ။ ဢူဝ်ႈ လီဢၢမ်း ဢၼ်ၼႆႉၵေႃႈ တူၺ်းမၼ်းမိူၼ်ၶူၼ်ဢီႈသင်ဝႆႉၶႃႈၼႆႉၼေႃႈ။ ဢူဝ်းႁူဝ်း မၼ်းတူၵ်းပဵၼ်လႆႈၸိူင်ႉၼႆၶႃႈၼႆႉၼေႃႈ။ ဢူဝ်ႈ ဢၼ်ၼႆႉလူတ်ႉမၼ်းၵႂႃႇၵေႃႈ ႁွႆးလူတ်ႉၼိုင်ႈၼႆႉၶႃႈၼႆႉၼေႃႈ။ ဢူဝ်ႈ မၼ်းၵတ်းမွၵ်ႈၵႃႈႁိုဝ် လူတ်ႉတူၺ်းမွၵ်ႈၼႆႉၶႃႈလႃႈၼေႃႈ။ ဢၼ်ၼႆႉၶႃႈၼေႃႈ ပဵၼ်မႆမႆႉၶႃႈၼႆႉၼေႃႈ မၼ်းပဵၼ်မႆမႆႉ ပဵၼ်ဝူင်းဢၼ်ၼႆႉၵေႃႈ ဢဝ် ၾူၼ်တူၵ်းမႃးယွႆႈယွႆႈ ဢဝ်ၵေႃႈ ပတ်ႉဢဝ်မၼ်းၶႅင်ပႅတ်ႈၼႆႉ မိူၼ်ၼႆပႅတ်ႈယဝ်ႉၶႃႈ ဢၼ်ၼႆႉၼေႃႈ။ ဢေႃႈ ဢၼ်ၼႆႉပဵၼ် ဢၢင်ႇလဵၼ်ႈၼမ်ႉ တီႈပိူၼ်ႈလဵၼ်ႈၼမ်ႉၶႃႈၼေႃႈ ၶိုဝ်းမၼ်းၶႅင် ၶိုဝ်းၶဝ်ၵတ်းမႃး ပတ်ႉဢဝ်မိူၼ်ၼႆ။ ဢူဝ်ႈ မၼ်းၵေႃႈပႅၵ်ႇၵႂႃႇမဵဝ်းၼေႃႈ။ ဢူဝ်ႈ ၵူၼ်းၵေႃႉၼႆႉလႄႈ ၸၢင်ႈၵိၼ်ဢဝ်ဢႃႈ ဢၢင်ႈဝႃႈၵိၼ် ၶဝ်ႈသွႆးၵၢင်ၼႂ်ၼႆႉၵေႃႈ ဝႃႈၼႆ ၽူႈမႃးယုၵ်ႉၸွင်ႈၵေႃႈ ဝႃႈတေၶႅင်ဝႆႉ ၸၢင်ႈၵိၼ်ဢဝ်ၶႃႈၼေႃႈ။ ဢူဝ်းႁူဝ်း ဢူဝ်း ၼႆႉလႄႈ ၵူဝ်မၼ်းလုတ်ႇ ၵူဝ်ၾႆးလုတ်ႇၼႃႇၶႃႈၼေႃႈ။ ၶဝ်ႈၵတ်း ဢူဝ်း ၼမ်ႉသမ်ႉတေယမ်ႉပဵၼ်ၼၼ် ဢူဝ်း မႃးၶႂ်ႈဝူၼ်ႉတူၺ်း ဢူဝ်း ၵတ်းမွၵ်ႈၵႃႈႁိုဝ်ၵေႃႈ တူၺ်းၵႃႈၼႆႉၶႃႈလႃႈၼေႃႈ။ တူၺ်းၶႃႈလူး ၵႃးၶဝ်ၼႆႉၼေႃႈ။ ဢေႃႈ ထမ်းဝႆႉၼႂ်းႁူဝ်မိူၼ်ၵၼ်ၼႆႉၼႃႇ ယင်းတိုၵ်ႉမိူၼ်ၼႆၶႃႈၼေႃႈ။ ဢူဝ်း ၶႂ်ႈၸၢင်ႈဝႃႈႁိုဝ်ၶႃႈ ပီႈၼွင်ႉၶဝ်။ ဢဝ်ၼႆႉၶႅၼ်းတေၵတ်းဢဝ်ယူႇ တူၵ်းၵႂႃႇၼႂ်းမူၺ်လီလီၶႃႈၼေႃႈ ပီႈၼွင်ႉၶဝ်ၼေႃႈ။ ဢူဝ်း မၼ်းတေၵတ်းပီႈၸဝ်ႈၶႃႈ ၼွင်ႉမႃတူဝ်ၼႆႉတႄႉ မၼ်းတေၵႂႃႇလီလီဝႃႈၼႆၵေႃႈၶႃႈၼႆႉၼေႃႈ။ ဢၼ်ၼႆႉၵေႃႈပဵၼ် မူၺ်တူၵ်းသႂ်ႇၼႃႈလူတ်ႉၶဝ်ၵေႃႈ ပတ်ႉဢဝ်ပဵၼ်တၢင်းႁၢင်ႈလီၵႂႃႇမဵဝ်း မိူၼ်ၼင်ႇမွၵ်ႇ ၽၢႆႇလိူဝ်ယူႇၼႂ်းၼမ်ႉ ယင်းပဵၼ်ၸိူင်ႉၼႆၶႃႈၼႆႉၼေႃႈ။ ဢူဝ်း မႅဝ်းၼမ်ႉၶႃႈဝႃႈၼႆ။ ဢဝ်ၼူတ်ႇမၼ်းပဵၼ်ၼမ်ႉၶႅင်ပႅတ်ႈယဝ်ႉၶႃႈ။ ဢၼ်ၼႆႉပဵၼ်ၼမ်ႉၵၢမ်ႈပႅတ်ႈယဝ်ႉၶႃႈဝႃႈ။ ဢၼ်ၼႆႉပဵၼ်ႁူဝ်လဵၵ်း ထမ်ႇမတႃႇဝႆႉၶႃႈၼႆႉၼေႃႈ။ ပိူဝ်ႈၼမ်ႉၶႅင်တူၵ်းမႃး မူၺ်တူၵ်းမႃး ၵေႃႈမိူၼ်ၼႆ။ ဢေႃႈ ႁိူၼ်းၽႂ်ၵေႃႈဢမ်ႇႁူႉဢႃႈ။ မိူဝ်ႈတဵင်ႈမိူဝ်ႈၼႆႉၵူၺ်းၶႃႈၼေႃႈ။ ပိူဝ်ႈၵူၼ်းမႃးထႅင်ႈဝၼ်းၵူၺ်း ဢဝ်မွၵ်ႇဢၼ်ၼႆႉၵေႃႈ ပဵၼ်မွၵ်ႇၼမ်ႉၶႅင်ပႅတ်ႈယဝ်ႉၶႃႈလႃႈၼႆႉၼေႃႈ။ ဢူဝ်ႈ ပႃးတေႃႇႁၢင်ႈလီၵႂႃႇမဵဝ်းၶႃႈၼေႃႈ။ ပႅၵ်ႇတႃဝႃႈ။ ဢေႃႈ ၽၵ်းတူဝၢၼ်ႈ ဢေႃႈ ၽၵ်းတူၽူႈလဵင်ႉၼႆႉ ၶႃႈယူႇၼႆႉၼေႃႈ။ ဢေႃႈ မူၺ်တူၵ်းႁႅင်းမွၵ်ႈၵႃႈႁိုဝ်ဝႃႈၼၼ် ၶႃႈတူၺ်းၶႃႈၼႆႉၵေႃႈၼႃႈၶႃႈၼေႃႈ။ ၸၢင်ႈပိုတ်ႇၽူႈလဵင်ႉၶႃႈ မိူဝ်ႈၼႆႉတႄႉ။ ဢေႃႈ ၵူၼ်းၵႃႈၼႆႉၵေႃႈ သိုဝ်ႉၵေႃႇၽီႇမႃး ပႃးတေႃႇၶႅင်ပႅတ်ႈ။ ဢေႃႈ လင်ၶႃးႁိူၼ်းၽႂ်ၵေႃႈ ဢမ်ႇႁူႉဝႃႈ ၼႃႈ ဢေႃႈ လီၵူဝ်ပီႈယႂ်ႇ။ ဢိူၺ်း လႅမ် ၶူၼ်လုၵ်ႉ။ ဢူဝ်ႈ ၼမ်ႉတူၵ်းတၢတ်ႇၵေႃႈ ၵၢမ်ႇမူတ်းယဝ်ႉၶႃႈၼေႃႈ။ ဢူဝ်ႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ သုတ်းၵႂႃႇမွၵ်ႈၼႆႉၵူၺ်းယဝ်ႉၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေႁၼ် ၶလိပ်ႉမႂ်ႇမႂ်ႇၶႃႈ တၢင်းၼႃႈၼႆႉၶႃႈၼေႃႈ။ ၶလိပ်ႉမႂ်ႇမႂ်ႇၶႃႈ တၢင်းၼႃႈၶႃႈ တေၶတ်းၸႂ်ႁဵတ်းဢွၵ်ႇမႃးပၼ်ပီႈၼွင်ႉၶဝ်လႆႈတူၺ်းၵၼ်ၼႆၶႃႈၼေႃႈ။ မၼ်းတေပဵၼ်ၶလိပ်ႉဢီႈသင် ပဵၼ်ၸိူင်ႉႁိုဝ် ယဝ်ႉၵေႃႈ ပဵၼ်တၢင်းႁူႉတၢင်းႁၼ်ၸိူင်ႉႁိုဝ်ၼေႃႈ ၼၼ်ႉႁဝ်းပႂ်ႉတူၺ်းၵႂႃႇၸွမ်းၵၼ်ၶလိပ်ႉၼႃႈၶႃႈၼေႃႈ။ ယႃႇလိုမ်းၵူတ်းလၢႆႉၵူတ်းသျႄးၶႃႈ ပီႈၼွင်ႉၶဝ်ၼေႃႈ။ တွၼ်ႈတႃႇမိူဝ်ႈၼႆႉတႄႉ မီးမွၵ်ႈၼႆႉၶႃႈၼေႃႈ။ ပၢႆႉပၢႆး မႂ်ႇသုင်ၶႃႈၼေႃႈ။